မီးတၢင်းၵိၼ်ၼႃႇၵေႃႈလႆႈ ငိုၼ်းၸၢႆႇဢဝ်။ ပီႈ ၸွႆႈဢီးၶႃႈ ၶဝ်လၵ်ႉၵပဝ်ႇဢႃႈပီႈ။ လၵ်ႉပိုတ်ႇၶွင်မၼ်းႁႅင်းၼႆႁႃႉ။ ဢမ်ႇလႆႈဢဝ်။ ပဵၼ်ၽႂ်။ ပဵၼ်ၶွင်ၵဝ်ၼၼ်ႉ။ မႃးၼေႃႈ ဢဝ်ၶွင်ၼွင်ႉလူး။ တီႈယွၵ်ႇၵႂႃႇသူင်ႇတမ်းရူတ်ႇဝႆႉ ႁႃႉ ပေႃးပဵၼ်ၽႂ်ၵေႃႈ ၸတ်းၵၢၼ်မႆႈဝႆႉ။ ႁႃႉ ၵမ်းၼႃႈ ၶႂ်ႈၵူၼ်းၼႃႈတီႈ ၸူႉၶႃႈၵမ်း။ ႁႃႉ မၼ်းမီးၸူႉၼႃႇႁႃႉ။ မီးဢေႃႈ။ ၵမ်းၼႆႉ လၵ်ႉၵေႃႈ တေမႃးၵႆႉ မႃးၼႆႉလူး။ ပီႈဢမ်ႇလႆႈထၢမ်လူး။ မႃးၼႆႉလူး မႃးၼႆႉလူး။ ပီႈၼွင်ႉ မႃးၼႆႉလူး။ ၶွင်မႃးၵမ်းလူး။ ၸဵပ်း ၸဵပ်း လၢမ်းလၢမ်း ၼႃႇ။ ႁႃႉ ၵဝ်ယွမ်းတၢင်းၽိတ်းမႂ်းဢႃႈ တီႈမႂ်း တီႈၵဝ်ႁဵတ်းတီႈမႂ်းၼႃႇ။ ဢဝ်ႁႄႉ မီးၸူႉလၢမ်းတီႈမႂ်းၵႃႈၼႃႇ ဢဝ်ၶွင်ၵႂႃႇ။ ၵဝ်ယွမ်းတၢင်းၽိတ်းမႂ်း တီႈမႂ်းၵႆႈၼႃႇ။ ၵဝ် sorry ၵဝ် sorry ၵႂႃႇ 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 ၵႂႃႇ။ မီးၸူႉၵဝ်လၢမ်း တီႈမႂ်းၵႆႈ မႃးဢီႈၼႆႉၼႃႇ။ ဢူဝ်းႁူဝ်း မိူဝ်ႈၼႆႉ မီးတၢင်းၽိတ်းၵၼ်လႆႈၵေႃႈ ငိုၼ်းၼမ်ၼမ်ဢေႃႈ။ ၵဝ်ယွမ်းတၢင်းၽိတ်းၼႃႇ။ မၼ်းပဵၼ် ၵဝ်တၢင်းၸႂ်မႂ်း။ မၼ်းၶဝ်ႈၵဝ်ႁႅင်းၼႃႇမေႃႈ။ ၵဝ်ယွမ်းတၢင်းၽိတ်း ၵဝ်ယွမ်းတၢင်းၽိတ်း။ ၶမ်ႈၼႃႈလင်လႄႈ ၵိၼ်ၸွမ်းၵၼ်။ ၽႂ်ဝႃႈၽႂ်ဢေႃႈၼႆႉ ၽႂ်ဝႃႈၵဝ်တႃမွတ်ႇ ၵဝ်ဢမ်ႇလႆႈတႃမွတ်ႇ ၵဝ်သဵင်ႈမၼ်းတႃလမ်းမိူဝ်းဢေႃႈ။ ယဝ်ႉ။